သုင်ၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶၢဝ်ႇဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ မိူဝ်ႈၼႆႉ ၶႃႈတေမႃးရီႇဝိဝ်း မႃးလၢတ်ႈၼႄ လွင်ႈၶီးပွတ်ႉၶႃႈၼေႃႈ၊ ၶီးပွတ်ႉလွၵ်းမိုဝ်းၶႃႈၼႃႈ။ လွၵ်းမိုဝ်းဢၼ်ၶႃႈတေမႃးလၢတ်ႈၼႄၼႆႉ ၸႂ်ႉၶႅမ်ႉတႄႉတႄႉၶႃႈၼေႃႈ။ ၵူၼ်းဢၼ်တေႁူႉၵၼ်ၵေႃႈတေမီး ဢၼ်ပႆႇႁူႉၵေႃႈတေမီးၼႆၼေႃႈ။ ၸိူဝ်းဢၼ်ႁူႉၼၼ်ႉၼႆ ၶၢမ်ႈပူၼ်ႉၵႂႃႇလႆႈၶႃႈၼႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ်ၵႂႃႇ ဝၼ်းတၢင်းမိူဝ်းၼႃႈၶႃႈ။ ၵႂႃႇလႄႇၽႅၼ်ႇၸွမ်းၵၼ်ၶႃႈၼေႃႈ။ ၶဝ်ႈၵႂႃႇတီႈၼႂ်း ပလေးသတူဝ်းၶႃႈ။ ယဝ်ႉၵေႃႈ တႅမ်ႈႁႃ K ၶီးပွတ်ႉ ၼႆၶႃႈၼေႃႈ။ တႅမ်ႈႁႃ K ၶီးပွတ်ႉ ၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ K ၶီးပွတ်ႉ မျၢၼ်ႇမႃႇ ၼႆၶႃႈၼေႃႈ။ တႄႇဝႃႈၵေႃႈ လွၵ်းမိုဝ်းတႆးၵေႃႈမီးၶႃႈၼႃႈ၊ လွၵ်းမိုဝ်းတႆးမၼ်းၸႂ်ႉၶႅမ်ႉၶႃႈၼႃႈ။ ပႂ်ႉၵမ်းၶႃႈၼေႃႈ။ သင်ဝႃႈလူတ်ႇယဝ်ႉယဝ်ႉၼႆ ၶဝ်ႈၵႂႃႇတူၺ်းၸွမ်းမၼ်းၶႃႈၼေႃႈ။ ၶဝ်ႈတူၺ်းတီႈၼႃႈၽူၼ်းၶႃႈ။ တေမႃးမီးတီႈၼႆႈၶႃႈၼေႃႈ။ K ၶီးပွတ်ႉ ၼႆၶႃႈၼေႃႈ။ တဵၵ်းၶဝ်ႈၶႃႈ။ မႃးယဝ်ႉၵေႃႈ တဵၵ်းတီႈသီလမ်လမ်ၼႆၶႃႈၼေႃႈ။ မၼ်းတဵၵ်းထုၵ်ႇပၼ်တီႈၼႆႈၶႃႈၼေႃႈ။ ၼႆႉၶႃႈ။ တဵၵ်းတူၵ်းလူင်းၶႃႈၼႃႈ။ တဵၵ်းတီႈသီလမ်ထႅင်ႈၵမ်းၶႃႈ။ မႃးယဝ်ႉ လိူၵ်ႈတီႈ K ၶီးပွတ်ႉ ၶႃႈၼႃႈ။ ၸိူင်ႉၼႆၵေႃႈ ဢူဝ်ႇၶေႇၶႃႈၼႃႈ။ ၶေႃႈဢၼုၺၢတ်ႈၶႃႈၼေႃႈ။ ၵမ်းၼႆႉ မႃးလိူၵ်ႈ သၢႆႉၶီးပွတ်ႉၶႃႈၼေႃႈ။ ၼႆႉပဵၼ်သၢႆႉၶီးပွတ်ႉၶႃႈၼႃႈ။ ႁဝ်းၶႂ်ႈလႆႈၶီးပွတ်ႉၸိူင်ႉႁိုဝ် ဢၼ်မီးပိုၼ်ႉလင်ၸွမ်းၵမ်းလဵဝ်ၵေႃႈမီးၶႃႈၼေႃႈ၊ ဢၼ်ႁဝ်းၶႂ်ႈသႂ်ႇၵေႃႈမီးၶႃႈၼႃႈ။ ၶႃႈတေဢဝ်ၶီးပွတ်ႉတူဝ်ၼႆႉၶႃႈၼႃႈ။ တဵၵ်းၶႂ်ႈတီႈၼၼ်ႈၶႃႈၼေႃႈ၊ တဵၵ်းၶႂ်ႈတီႈႁၢင်ႈၶီးပွတ်ႉၼႆႉ ၶိုၼ်ႈမႃးၶႃႈၼႃႈ။ ၼႆႉပႅတ်ႈၶူဝ်းသၼႃး၊ ၼႆႉပဵၼ်ႁၢင်ႈၽၢင်ၶီးပွတ်ႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းတီႈႁၢင်ႈၵမ်ႇၽႃႇၼၼ်ႉၼႃႇ၊ ႁၢင်ႈလုၵ်ႈၵမ်ႇၽႃႇ ၵမ်ႇၽႃႇၼႆႉၶႃႈၼႃႇ။ ယဝ်ႉ ၼဵၵ်းမၼ်းၸိူင်ႉဢင်းၵိတ်ႉ ၽႃႇသႃႇမၢၼ်ႈ ၸိူင်ႉၼႆၵေႃႈ မၼ်းထုၵ်ႇပၼ်ၼေႃႈၶႃႈၼေႃႈ။ ၼႆႉႁဝ်းမႃးၼဵၵ်းတီႈၽႃႇသႃႇတႆး ၽႃႇသႃႇတႆးၶႃႈၼႃႇ။ ၽႃႇသႃႇတႆးၵေႃႈ မၼ်းတေမီး ယူႇၼီႇၶူတ်ႉႁေ ၸေႃႇၵျီႇႁေ မၢၼ်ႈၵေႃႈတေမီး ယူႇၼီႇၶူတ်ႉႁေ ၸေႃႇၵျီႇၼႆၶႃႈၼေႃႈ။ ၸိူင်ႉဝႃႈ တေမီးပဢူဝ်းထႅင်ႈၼႃႇ၊ ပဢူဝ်းႁေ မွၼ်းႁေ ထႆးႁေ၊ ထႆးၼႆႉၵေႃႈ ႁဝ်းတေဢဝ်ၼႆႉၵေႃႈ ႁဝ်းတဵၵ်းထုၵ်ႇၵၼ်ၼေႃႈ။ ဢဝ်ၼႆႉ တဵၵ်းထုၵ်ႇၼႃႇ။ ပေႃးယဝ်ႉၵေႃႈ ၼဵၵ်းတီႈသီၶႃႈၼႃႇ၊ ႁၢင်ႈသီၼႆႉၶႃႈၼႃႇ။ တႅမ်ႈတူၺ်းၶႃႈၼႃႇ။ မႂ်ႇသုင်ၶႃႈ ၼႆႉ မၼ်းတေၶိုၼ်ႈမႃးလႄႈၼႃႇ။ မႂ်ႇသုင်ၼႆႉၵေႃႈ မၼ်းတေဢွၵ်ႇမႃးပႃးၶႃႈ ၼႆၶႃႈၼႃႇ။ ၼႆၶႃႈၼႃႇ။ ငၢႆႈငၢႆႈၵူၺ်းၶႃႈၼႃႇ။ ပီႈၼွင်ႉၼႆႉၵေႃႈ တေမႃး ပီႈၼွင်ႉၵၼ်ၼႃႇ ပီႈၼွင်ႉတႆးၼႆႉ ၸိူင်ႉၼႆၶႃႈၼႃႇ။ လွၵ်းလၢႆးၸႂ်ႉငၢႆႈငၢႆႈၵူၺ်းၶႃႈ။ ၼႆႉ လွၵ်းၼိူဝ် လွၵ်းၼိူဝ်သုတ်းၼႆႉ ပဵၼ်ႁဝ်းလိူၵ်ႈသႂ်ႇၶီးပွတ်ႉမၼ်းၶႃႈၼေႃႈ၊ သႂ်ႇလွၵ်းမိုဝ်းမၼ်းၶႃႈ။ ယဝ်ႉၵေႃႈ ၵႃႈၼႆႉ ႁဝ်းလိူၵ်ႈ ႁဝ်းလိူၵ်ႈပိုၼ်ႉလင်မၼ်းၶႃႈၼေႃႈ၊ ပိုၼ်ႉလင်ၶီးပွတ်ႉမၼ်းၶႃႈၼေႃႈ၊ ပိုၼ်ႉလင်သီမၼ်းၸိူင်ႉၼၼ်ၶႃႈၼေႃႈ။ ၼႆႉၵေႃႈ ႁဝ်းလိူၵ်ႈႁၢင်ႈၽၢင် ဢၼ်တႃႇတေ ၶႅပ်းႁၢင်ႈတႃႇတေသႂ်ႇလင်ၶီးပွတ်ႉမၼ်းၶႃႈၼေႃႈ။ ၵႃႈၼႆႉ ႁဝ်းလိူၵ်ႈသႂ်ႇၾွၼ်ႉမၼ်းၶႃႈ လွၵ်းလႆႈၼႆၶႃႈၼႃႇ။ ၵႃႈၼႆႉ ႁဝ်းလိူၵ်ႈသီလင်ပိုၼ်ႉၶီးပွတ်ႉႁဝ်းၶႃႈၼေႃႈ။ လဵပ်ႈႁဵၼ်းတူၺ်းၵၼ်ၶႃႈၼႃႇ ၼမ်ၼႃႇၶႃႈ။ ပဵၼ်ႁၢင်ႈၵႃႇတူၼ်း ဢီႈသင်ဢီႈသင် ၸိူဝ်းၼၼ်ႉၵေႃႈ မီးၸိူဝ်းၼၼ်ႉမူတ်းၶႃႈၼႃႇ။ ၼႆႉၶႃႈ ႁဝ်းၶႂ်ႈသႂ်ႇတူဝ်လႂ် ႁဝ်းၶႂ်ႈသႂ်ႇဢၼ်လႂ်ၼႆ မီးမူတ်းၶႃႈၼႃႇ။ ၶဝ်ႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ သင်ဝႃႈမီးလွင်ႈၶမ်ၸႂ်ၸိူင်ႉႁိုဝ်ၼႆ တွင်ႈတၵ်ႉထၢမ်မႃးၼႂ်းၶေႃႈၵႂၢမ်းၶႃႈၵေႃႈလႆႈၶႃႈၼႃႇ။ ၼႂ်းၾဵတ်ႉပုၵ်ႉသုၼ်ႇတူဝ်ၶႃႈၼေႃႈ။ ဢမ်ႇၼၼ်ၵေႃႈ ၶွမ်ႇမႅၼ်ႉဝႆႉတႂ်ႈၶလိပ်ႉၼႆႉၵေႃႈလႆႈၶႃႈၼႃႇ။ ၶႃႈတေမႃးတွပ်ႇပၼ်ၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈ။ ယဝ်ႉၵေႃႈ ၶႃႈၼႆႉ ထႅင်ႈလၢႆး တႅမ်ႈလိၵ်ႈပႃႇလိၵေႃႈလႆႈၶႃႈၼႃႇ။ မၼ်းၸင်ႇဝႃႈ ၶႂ်ႈတႅမ်ႈဝႃႈ ပုတ်ႉထ ၼႆႉၼႃႇၶႃႈ။ ပုတ်ႉထ ၼႃႇ။ ၼဵၵ်းႁိုင်ႁိုင်ၼႃႇ။ ၼဵၵ်းႁိုင်ႁိုင်မႃးတီႈၼႆႈၼႃႇ တေပဵၼ်ပုတ်ႉထၶႃႈၼႃႇ။ ၶႂ်ႈတႅမ်ႈမႃး ပုတ်ႉထေႃး ၼႆၵေႃႈ ၼႆၶႃႈၼႃႇ၊ ပုတ်ႉထေႃး ၼႆၶႃႈၼႃႇ၊ ၼႆႉလၢႆးတႅမ်ႈပႃႇလိၶႃႈၼႃႇ။ ပုတ်ႉထေႃး ထမ်ႇမေႃး ၼႆၵေႃႈမီးၶႃႈၼႃႇ။ ထမ်ႇမေႃး ထမ်ႇမေႃး ၼႆၼႃႇ။ ပုတ်ႉထေႃး ထမ်ႇမေႃး သင်ႇၶေႃး ၼႆၶႃႈ။ ငၢႆႈငၢႆႈၵူၺ်းၶႃႈၼႃႇ။ ပုတ်ႉထေႃး ထမ်ႇမေႃး သင်ႇၶေႃး လၢႆးတႅမ်ႈပႃႇလိမၢၼ်ႈၶႃႈၼေႃႈ။ ပႃႇလိသွၼ်ႉၸိူဝ်းၼႆႉၶႃႈၼႃႇ လႆႈမူတ်းၶႃႈၼႃႇ။ ဢေႃႈ မီးလွင်ႈၶွင်ႉၶမ်တီႈလႂ်ၼႆ တွင်ႈတၵ်ႉထၢမ်မႃးၼႂ်းၽဵတ်ႉသုၼ်ႇတူဝ်ၶႃႈၶႃႈၼေႃႈ။ မႂ်ႇသုင်ၶႃႈ။